ၸၼ်ႁၢင်ႈ မိူင်းလၢႆးၶႃႈၼႃႇ ၸိုဝ်ႈႁွင်ႉဝႃႈ လုင်းဢေႃးၼႆႉ တီႈယူႇသဝ်းတႄႉ ဝၢၼ်ႈႁူဝ်ၼမ်ႉ လူင်တေႃႇ ၼႆႉ မႃးၸၼ်ပၼ် မႃးသွႆးပၼ် ၸၼ်ႁၢင်ႈၵွင်းမူး ၵွင်းမူးလႆႈလၢမ်းၼႆႉ ဝၢႆႇမႃးၼႆႉဢိတ်းလူး ႁႂ်ႈပဵၼ်ပေႃးလႆႈႁူႉၸၵ်း ဝၢႆႇမႃးၼႆႉဢိတ်းလႄႈ တၢင်းၼႆႉဢႃႈ တၢင်းၼႆႉဢႃႈ ႁႂ်ႈပဵၼ်ပေႃးလႆႈႁူႉၸၵ်း မိုတ်ႈၵိုဝ်းၼၼ်ႉၼႃႇ။ ဢၼ်ၼႆႉ ႁွႆးမိုဝ်း ပွၵ်ႇၶဝ်သွၼ်ၸၼ်ဝႆႉဢၼ်ၼႆႉ ဢၼ်ၼႆႉမၼ်း မၼ်း ၼႆႉ ႁွႆးမိုဝ်းၼႃႇၼေႃႈ ၶႅမ်ႉဢၼ်ၼႆႉ လဝ်ႈၼႃႇ ၼႆႉပဵၼ်မူၺ်ႇတေႃႇမိူင်းၵိုင်ၼႆဝႃႈၼႆႉ ၸၼ်ဝႆႉႁၢင်ႈမူၺ်ႇတေႃႇမိူင်းၵိုင်ၼႆႉ ဢၼ်ၼႆႉၵေႃႈ ၸၼ်ဝႆႉႁၢင်ႈမူၺ်ႇတေႃႇမိူင်းၵိုင်ၼႆႉ ၼႆႉႁဝ်းၶိုၼ်းတီႈၼႆႈထႅင်ႈ ဢၼ်ၼႆႉပဵၼ်ၸၼ်ဝႆႉႁၢင်ႈမူၺ်ႇတေႃႇ မူၺ်ႇတေႃႇၵၢတ်ႇၵူႇ ပင်းတလႃႇ မၼ်းတေႁွင်ႉၵၢတ်ႇၵူႇ ၵၢတ်ႇၵူႇၼႂ်းတၢင်းထုင်ႉပူင်းၼၼ်ႉ ၸၼ်ဝႆႉၸိူင်ႉၼႆ ဢၼ်ၼႆႉၵေႃႈ ၸၼ်ဝႆႉထႅင်ႈ ႁွႆးမိုဝ်း ဢၼ်ၼၼ်ႉၶိုၼ်းတီႈထႅင်ႈ ၼႆႉပဵၼ်ၸၼ်ဝႆႉ ၼႆႉပဵၼ်မူၺ်ႇႁၢင်ႈၽၢင် ၽၢင်ႁၢင်ႈမူၺ်ႇတေႃႇႁူဝ်လိုင်းၼႆႉၼေႃႈ ၼႆႉပဵၼ်ႁူဝ်လိုင်းၼႆႉ ၼႆႉၵေႃႈ ဢၼ်ၼၼ်ႉၵေႃႈ ၸၼ်ဝႆႉထႅင်ႈႁူဝ်လိုင်းၼႆႉ ဢၼ်ၼၼ်ႉသမ်ႉပဵၼ်မူၺ်ႇတေႃႇၼမ်ႉႁူးၽြႃးထမ်ႇ ဢၼ်မီးယူႇတီႈၼႂ်းဝူင်ႈၵၢင် ၶူဝ်လမ်လႄႈလၢႆးၶႃႈၼႃႇ ၸၼ်ဝႆႉၸိူင်ႉၼၼ်။ ဢေႃႈ ၼမ်ႉႁူးၽြႃးထမ်ႇမ လွႆၸိူင်ႉၼၼ်ႁႃႉ။ ဢၼ်ၼၼ်ႉပဵၼ်ႁၢင်ႈမူၺ်ႇတေႃႇဝၢၼ်ႈၸိင်း ဝၢၼ်ႈၸိင်းမိူင်းၼွင်ၼႆႉၵေႃႈ တေႁၼ်ၵၼ်ၵူႈၵေႃႉၼေႃႈ။ ဢၼ်ၼႆႉၵေႃႈပဵၼ်ႁၢင်ႈမူၺ်ႇတေႃႇဝၢၼ်ႈၸိင်း ၵွႆးမိုဝ်း လုင်းဢေႃး ဢၼ်ဝႃႈၼၼ်ႉ လုင်းဢေႃး တီႈဝၢၼ်ႈလူင်တေႃႇႁူဝ်ၼမ်ႉ ၼႆႉၵေႃႈမႃးၵပ်းသိုပ်ႇၼႄ